မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မီးပေႃႈမႄႈပီႈၼွင်ႉ ယွၼ်းမႃး တူဝ်ၼပ်ႉလီလီ ၵေႃႈ မီးတင်းၼမ် ယွၼ်းမႃး ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈယွၼ်းၼၼ်ႉၼႃႇၼေႃႈ၊ ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈယွၼ်း။ ပေႃးဝႃႈဢမ်ႇႁူႉၼႆ မၼ်းၵေႃႈဢမ်ႇၽိတ်းၼၼ်ႉၵႃႈၼႃႇ၊ ပေႃးဝႃႈဢမ်ႇႁူႉတႄႉ မၼ်းၵေႃႈဢမ်ႇၽိတ်း။ ပေႃးဝႃႈပဵၼ်ၵူၼ်းႁူႉ ပေႃးၼႆတႄႉ ပေႃးဝႃႈယွၼ်းတူဝ်ၼပ်ႉလီလီၼႆ မၼ်းမီးၼမ်ၼႃႇၶႃႈ။ မၼ်းမီးပဵၼ်လၢၼ်ႉ လၢၼ်ႉ လၢၼ်ႉတူဝ် ဢၼ်လီၼႃႇ။ ပေႃးဝႃႈယွၼ်းတူဝ်ၼပ်ႉ ဢၼ်ဢမ်ႇလီၼႆတႄႉ မီးႁူၵ်းၵူႈၵူၺ်းၼႃႇ။ ၵူၼ်းၼႆႉသမ်ႉ ဢမ်ႇၸႂ်ႉသတိ ဢမ်ႇၸႂ်ႉပိင်ႇၺႃႇ ပေႃးတေလၢတ်ႈၵႂၢမ်းၼၼ်ႉ လၢတ်ႈဝႃႈ တႅမ်ႈပၼ်ဢၼ်လီလူးၼႃႇ၊ ဢၼ်လီမီးပဵၼ်လၢၼ်ႉလၢၼ်ႉတူဝ် တေႁဵတ်းႁိုဝ်ၵႂႃႇတႅမ်ႈပၼ်ၵၼ်လႆႈလႃႇ။ ဢမ်ႇၸႂ်ႈဝႃႈဢမ်ႇၶႂ်ႈတႅမ်ႈ၊ ၶႂ်ႈတႅမ်ႈယူႇသေတႃႉၵေႃႈ မၼ်းမီးၼမ်ၼႃႇၼႄႇ ဢၼ်လီမၼ်း။ ဢၼ်ဢမ်ႇလီမၼ်းၼၼ်ႉ မီးႁူၵ်းၵူႈၵူၺ်း ၸိုင်သမ်ႉယွၼ်း ၸိုင်သမ်ႉယွၼ်း ယွၼ်းဢၼ်တီႈဢမ်ႇလီမၼ်းၼႃႇ။ တေလႆႈငိူင်ႉဝႄႈၸိူင်ႉႁိုဝ်ၶႃႈ။ ပေႃးဝႃႈၸိူင်ႉၼႆတႄႉ ငၢႆႈၵႃႈ မီးႁူၵ်းၵူႈၵူၺ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ ဢၵျူဝ်း 10 ပိူင် ဢမ်ႇတၢၼ်ႇဢပျတ်ႈပိူင်ၼိုင်ႈဝႃႈ၊ ႁဵတ်းလီ 10 မဵဝ်း ႁဵတ်းလီမႃးတင်း 10 မဵဝ်း ဢမ်ႇတၢၼ်ႇႁဵတ်းႁၢႆႉမဵဝ်းၼိုင်ႈ။ ပေႃးႁဵတ်းႁၢႆႉႁႂ်ႈမဵဝ်း ပေႃးၼႆၼႆႉ တၢင်းလီ 10 မဵဝ်းၼႆႉ ပိူၼ်ႈလၢတ်ႈဢႃႈ၊ ပိူၼ်ႈၵႂႃႇလၢတ်ႈဢၼ်တီႈမၼ်းလီၼိုင်ႈမဵဝ်းၼၼ်ႉၵူၺ်း။ သူၸဝ်ႈဝူၼ်ႉတူၺ်းၵႂၢမ်းၶေႃႈၼႆႉလႄႈ။ ပေႃးဝႃႈမၢႆၽူင်းၼႆႉ ပေႃးသူၸဝ်ႈထၢမ်ဝႃႈ တႅမ်ႈပၼ်တူဝ်လီမၼ်းလူးၼႆၼႆႉ ႁူဝ်ၶႆႈၵမ်းလဵဝ် ႁူဝ်ၶႆႈၵမ်းလဵဝ် ႁူဝ်ၶိုၼ်ႈႁူဝ်ၶႆႈမႃးၵမ်းလဵဝ်။ ၵွပ်ႈပိူဝ်ႈဝႃႈ ဢၼ်လီမၼ်းမီးပဵၼ်ၼမ်ၼႆႉၼႃႇ မၼ်းတႅမ်ႈယဝ်ႉလႄႈ ဢၼ်လီမၼ်းၼႃႇ ၼမ်ၼႃႇ။ သင်တႃႇသူၸဝ်ႈလၢတ်ႈဝႃႈ တႅမ်ႈပၼ်ဢၼ်ဢမ်ႇလီမၼ်းလူးၼႆလူး၊ ပေႃးသူယွၼ်းဢၼ်ဢမ်ႇလီမၼ်းၼႆႉ မီးႁူၵ်းၵူႈၵူၺ်းၼႃႇ၊ မီးႁူၵ်းၵူႈၵူၺ်း။ ပေႃးလိူဝ်ႁဵတ်းၼၼ် သိုဝ်ႉသင်ၵေႃႈလႆႈ၊ ပေႃးလိူဝ်ႁဵတ်းၼၼ် ၸႂ်ႉသင်ၵေႃႈလႆႈ ၼေႃႈ။ ၶႃႈထၢင်ႇတႄႉ ၶႃႈဝူၼ်ႉဝႃႈ လႅၵ်ႈလၢႆႈတၢင်းလၢတ်ႈမႂ်ႇမႂ်ႇ တေသင်ႇထုၵ်ႇဢႃႈ။ ၵေႃႈဝႃႈယွၼ်းမႃးၼႆႉ မိူဝ်ႈမီးပီႈၼွင်ႉယွၼ်းၵေႃႈ ၶႃႈၵေႃႈတႅမ်ႈမႃးထႅင်ႈ။ မိူဝ်ႈၼႆႉမီးယူႇ ၼိုင်ႈ တွႆး၊ သွင် တွႆး၊ သၢမ် တွႆး၊ သီႇ တွႆး၊ ႁႃႈ တွႆး၊ ႁူၵ်း တွႆး။ ၶႃႈတႅမ်ႈမႃးပၼ်မီးႁူၵ်းတွႆး။ ႁူၵ်းတွႆးၼႆႉ ဢၵျူဝ်းၼႆႉ မိူၼ်ၵၼ်ၵႃႈ မၼ်းဢမ်ႇပေႃးပိူင်ႈၵၼ်။ မၼ်း တၢင်းလီမိူၼ်ၵၼ်။ ၵႂႃႇသိုဝ်ႉလႆႈ တွႆးလႆႈၵေႃႈယဝ်ႉၼႃႇ၊ ပေႃးၵႂႃႇသိုဝ်ႉလႆႈ ႁဵတ်းတွႆးၵေႃႈ လီၼႃႇယဝ်ႉဢႃႈ။ ပေႃးဝႃႈပဵၼ်ၸုမ်းၼႆၵေႃႈ ပဵၼ်ႁူၵ်းၸုမ်း။ ၼႂ်းႁူၵ်းၸုမ်းၼႆႉ ၵႂႃႇသိုဝ်ႉလႆႈၸုမ်းၼိုင်ႈ ၸုမ်းလႂ်ၵေႃႈ လီလႆႈဢႃႈ။ ၵူၺ်းၵႃႈ ဢၼ်တီႈဢမ်ႇလီၼၼ်ႉၼႃႇ ယႃႇပေဢဝ်။ ဢၼ်တီႈဢမ်ႇလီၼႆႉ ယႃႇပေဢဝ်။ ဢၼ်တီႈဢမ်ႇလီၼႆႉ မီးႁူၵ်းၵူႈၼႃႇ။ ႁူၵ်းၵူႈ ဢၼ်ပိူၼ်ႈဝႃႈ ယႃႇပေဢဝ်ၼၼ်ႉၼႃႇ။ ၼိုင်ႈသွင် ယႃႇပေဢဝ်၊ ၼိုင်ႈသၢမ် ယႃႇပေဢဝ်၊ ၼိုင်ႈပႅတ်ႇ ယႃႇပေဢဝ်၊ သွင်ၸဵတ်း ယႃႇပေဢဝ်၊ သၢမ်ၸဵတ်း ယႃႇပေဢဝ်၊ ႁူၵ်းၸဵတ်း ယႃႇပေဢဝ်။ ယဝ်ႉၵေႃႈ သုၼ်မၼ်း ႁႂ်ႈမီးတူဝ်လဵဝ်ၵူၺ်း ၼႆၶႃႈ ၼႆၶႃႈ။ ၼႆႉၵေႃႈ ၼႆၶႃႈ။ ပေႃးဝႃႈ သူၸဝ်ႈၵႂႃႇဢဝ် ၵႂႃႇသိုဝ်ႉတီႈလႂ်ၼႆၵေႃႈ သျႄးဝႆႉ တီႈဢၼ်ၶႃႈလၢတ်ႈၼႆႉ ဢၼ်တီႈၼႂ်းႁူၵ်းၵူႈၼႆႉ ယႃႇပေဢဝ်ၼႃႇ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်၊ ပိူၼ်ႈၶၢႆၵေႃႈ ယႃႇပေသိုဝ်ႉၼႃႇ။ ႁဝ်းဢမ်ႇလူဝ်ႇၵႂႃႇထၢမ်ပိူၼ်ႈ၊ ႁဝ်းဢမ်ႇလူဝ်ႇလၢတ်ႈတေႃႇပိူၼ်ႈ။ ဢဝ်တႃႁဝ်းၼႆႉ ၶျွင်းတူၺ်းဢဝ်ၵႃႈ၊ ဢဝ်တႃႁဝ်းၼႆႉ ၶျွင်းတူၺ်း။ ပေႃးဝႃႈ ဢဝ်တႃႁဝ်းတူၺ်းဝႃႈ ႁဝ်းႁၼ်ဝႃႈ မီး 12၊ 13၊ 18၊ 27၊ 37၊ 67 ပေႃးၼႆ ပေႃးမီးၸိူင်ႉၼႆၼႆႉ ယႃႇပေယိပ်းတူၺ်း၊ ယႃႇပေထၢမ်၊ ယႃႇပေတၵ်ႉၼႃႇ။ ႁဵတ်းၼၼ် ႁႂ်ႈၵႂႃႇထႅင်ႈလၢၼ်ႉ ႁႂ်ႈၼႆၵႃႈၼႃႇ၊ ၵႂႃႇထႅင်ႈ ႁႃလူင်းၵႂႃႇတိၵ်းတိၵ်း၊ ႁႃလူင်းၵႂႃႇ လၢႆတီႈလၢႆတၢင်း။ ပေႃးႁႃ 1 ဝၼ်းဢမ်ႇလႆႈၵေႃႈ 3 ဝၼ်းၼႃႇ ႁႃတိၵ်းတိၵ်း၊ 3 ဝၼ်းဢမ်ႇလႆႈၵေႃႈ ႁႃထႅင်ႈ 5 ဝၼ်း၊ မၼ်းတေလႆႈဝၼ်းၵႃႈ။ ၵူၼ်းႁဝ်းၼႆႉ မၼ်းလူဝ်ႇလႆႈဝႆႉၸႂ်ယဵၼ်ၸႂ်ယၢဝ်း ၸႂ်ႉၶၢဝ်းယၢမ်းႁႄႁႃ ယႃႇပေၸူးငၢႆႈ။ ပေႃးၸူးငၢႆႈတႄႉ ပေႃးၸူးငၢႆႈတႄႉ မၼ်းဢမ်ႇလႆႈၼၼ်ႉၼႃႇၼေႃႈ။ ပေႃးၸူးငၢႆႈတႄႉ မၼ်းဢမ်ႇလႆႈဢၼ်လီၼၼ်ႉၵႃႈ။ ပေႃးပဵၼ်ၵူၼ်းၸူးငၢႆႈၵေႃႈ ဢမ်ႇလႆႈဢၼ်လီၼႃႇ။ ဢၼ်ၼႆႉ ဢၢႆႈလုၵ်ႈၸၢႆးတႅမ်ႈၽိတ်းယဝ်ႉၼႆႉ တႅမ်ႈမႂ်ႇမႃးၼႃႇ 067 ၼႆႉ ဢမ်ႇမီးၵႄႈ။ 091668287 ဢၼ်ၼႆႉ လီတႄႉၼႆႉ။ ၸိူင်ႉၼႆၼႆႉ ပဵၼ်ၵူၼ်းမီးငိုၼ်းၼမ်ဝႃႈ၊ ပဵၼ်ၵူၼ်းမီးငိုၼ်းၼမ်။ 8228 ဢၼ်ၼႆႉ မီးငိုၼ်းၼမ်။ 8778 ဢၼ်ၼႆႉ မီးငိုၼ်းၼမ်။ 6886 ၼႆႉ လႆႈငိုၼ်းငၢႆႈ။ 66 ပဵၼ်ၵူၼ်းၸႂ်လီ၊ ပဵၼ်ၵူၼ်းၸႂ်လီ ၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်း ၼၼ်ႉၼႃႇ။ 0615789298 ၼႃႇ။ ဢၼ်ၼႆႉၵေႃႈ ၶႅမ်ႉဢဝ်ၶႃႈ၊ ၸႂ်ႉလႆႈတင်းသွင်ဢၼ်။ ဢၼ်လႂ်လီၶႃႈ။ ဢေႃႈ လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်။ ၸႂ်ႉၸွမ်းၵၼ်တင်းသွင်ဢၼ်ၶႃႈ၊ လႆႈတင်းသွင်ဢၼ်ၶႃႈ။ ပေႃးထၢမ်ဝႃႈ ဢၼ်လႂ်ၸႂ်လီၼႆၼႃႇ၊ 091 ၼႆႉ ၸႂ်လီဢႃႈ၊ ပေႃးဝႃႈမီး 6 သၢမ်တူဝ်၊ ၸႂ်လီ ၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်း။ 0916668287 ဢၼ်ၼႆႉ ၸႂ်လီ ၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်းၶႃႈ၊ ၸႂ်ႉၼၼ်ႉၶႃႈၼႃႇ။ ပေႃးဝႃႈၸႂ်ႉ 091 ၼႆႉ မီးတၢင်းသိူဝ်းၸႂ်ဢႃႈၼႃႇ။ 095233497 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ လီဢႃႈ။ 09796359635 ၼႆႉၶႅမ်ႉၵၼ်ၼေႃႈ လီၵျႃႉၶႃႈ။ 0928419140 ပၢႆပဵၼ်သုၼ်ၼေႃႈ။ ပၢႆပဵၼ်သုၼ်။ ပေႃးပၢႆပဵၼ်သုၼ်ၼႆ လူဝ်ႇလႆႈၶၢႆ မဵဝ်းဢၼ်ဢမ်ႇမီးသၢႆၸႂ်ၼႆဝႃႈ။ လူဝ်ႇလႆႈၶၢႆတၢင်းၶၢႆ မဵဝ်းဢၼ်တေဢမ်ႇမီးသၢႆၸႂ်။ ပေႃးထၢမ်ဝႃႈၸွင်ႇလီ မၼ်းၵေႃႈဢမ်ႇလီၵေႃႈ။ ၵူၺ်းၵႃႈ ၸွင်ႇၸႂ်ႉလႆႈႁႃႉ ၸႂ်ႉလႆႈဢႃႈ။ ပေႃးဝႃႈ 40 ၼႆႉ ဢပျတ်ႈၼႆႉ တေပဵၼ် ၵႂႃႇႁူႉၵႂၢမ်းလပ်ႉပိူၼ်ႈၼႆဝႃႈ။ ၵႂႃႇႁူႉၵႂၢမ်းလပ်ႉပိူၼ်ႈ။ ဢၼ်ပိူၼ်ႈၶႂ်ႈပၼ်ႁူႉ ႁဝ်းသမ်ႉႁူႉ၊ ဢၼ်ပိူၼ်ႈၶႂ်ႈပၼ်ငိၼ်း ႁဝ်းသမ်ႉငိၼ်း၊ ဢၼ်ပိူၼ်ႈၶႂ်ႈပၼ်ႁၼ် ႁဝ်းသမ်ႉႁၼ်။ 40 ၼႆႉၼႃႇ ႁူႉၵႂၢမ်းလပ်ႉပိူၼ်ႈ ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းၼႃး ႁူႉၸွတ်ႇႁူႉၸေး ႁူႉၸွၵ်ႉႁူႉၸဵင်ႇ။ ဢၼ်ပိူၼ်ႈၶႂ်ႈပၼ်ႁူႉ သမ်ႉလၵ်ႉႁူႉ၊ ဢၼ်ပိူၼ်ႈၶႂ်ႈပၼ်ႁၼ် သမ်ႉလၵ်ႉႁၼ် ႁႄႈၼႄႇ၊ ဢၼ်ပိူၼ်ႈၶႂ်ႈပၼ်ငိၼ်း သမ်ႉလၵ်ႉငိၼ်း ၼႃႇ။ 40 ၼႆႉ ပဵၼ်ၸိူင်ႉၼၼ်ၶႃႈ။ 063-317-0620 ဢၼ်ၼႆႉ ဢဝ်ပႅတ်ႈႁႄႈ ၸႂ်ႉဢမ်ႇလႆႈၶႃႈ။ 0943491047 ဢၼ်ၼႆႉ ႁႃမႂ်ႇၶႃႈ ၸႂ်ႉဢမ်ႇလႆႈ။ 067 067 လႄႈၵေႃႈ 067 ႁူၵ်းတူဝ်။ 067 ၼႆႉတႅမ်ႈၽိတ်းယဝ်ႉ။ 067 067 ၼႆႉ တႅမ်ႈၽိတ်းၶႃႈယဝ်ႉ။ 067 ၼႆႉ 061-913-37326 ဢၼ်ၼႆႉ ႁႃမႂ်ႇၶႃႈ။ ယွၼ်းဢတိၵ်ႈထီႇဢိတ်းၼိုင်ႈၶႃႈ ပေႃႈသြႃႇ။ ဢတိၵ်ႈထီႇ ဢတိၵ်ႈထီႇၼႆႉ ပေႃးၽႂ်ၶႂ်ႈပွၵ်ႈထီႇၼႃႇ ႁႂ်ႈလွတ်ႈၵႃႇထႃႇၼႆႉ ႁႂ်ႈၼွၼ်းဝႃႈ ဢုင်ႇပုတ်ႉထၼိမိတ်ႉတင်ႇ ၼႃႇ ဢုင်ႇပုတ်ႉထၼိမိတ်ႉတင်ႇ ဢုင်ႇပုတ်ႉထၼိမိတ်ႉတင်ႇ ဢရႁင်ႇၼိမိတ်ႉတင်ႇ ဢိၼ်ႇတၼိမိတ်ႉတင်ႇ သုၶႃႇဝႁင်ႇ။ ဢၼ်ၼႆႉ ပိူၼ်ႈဢဝ်လူင်းၼႂ်း တိၵ်ႉတွၵ်ႉ ၶႃႈၵေႃႈၵႂႃႇၸႅၵ်ႇဝႆႉ ၶႃႈၵေႃႈတိုၵ်ႉလွတ်ႈယူႇ ၶႃႈၵေႃႈၶႂ်ႈတိူဝ်ႉထီႇ ပတ်းၼႆႉ သိုဝ်ႉဝႆႉသွင်ဝႂ်ဢႃႈ ပတ်းၼႆႉ တေတိူဝ်ႉဢမ်ႇတိူဝ်ႉ ပႆႇႁူႉ။ ၵေႃႈၵႂႃႇလႆႈမႃးၵႃႇထႃႇၼႆႉ ၶဝ်ၵေႃႈတႅမ်ႈဝႃႈ ပေႃးၶႂ်ႈပွၵ်ႈထီႇ ႁႂ်ႈလွတ်ႈႁႂ်ႈၼွၼ်းၼႆဝႃႈ။ ထီႇၼႆႉ မၼ်းပဵၼ်တၢင်းၵျေႃႇၵူၺ်း၊ မၼ်းပဵၼ်တၢင်းၵျေႃႇ၊ ၽႂ်ၶႂ်ႈသႂ်ႇၵေႃႈသႂ်ႇ၊ မၼ်းဢမ်ႇၼႄႉဢမ်ႇၼွၼ်းၼႃႇ၊ မၼ်းဢမ်ႇသဵၵ်ႈၶျႃႉ။ ပေႃးထုၵ်ႇၵေႃႈၸူမ်း၊ ပေႃးဢမ်ႇထုၵ်ႇၵေႃႈ မၼ်းမိူၼ်ၼင်ႇႁဝ်းၸွႆႈလူင်ပွင်ၸိုင်ႈမိူင်းထႆးၼႃႇ၊ ပေႃးထုၵ်ႇၵေႃႈၸူမ်း ႁဝ်းၵေႃႈလႆႈယူႇ၊ ပေႃးဢမ်ႇထုၵ်ႇၵေႃႈ ႁဝ်းဝႆႉၸႂ်လူႇတၢၼ်း ဝႆႉၸႂ်ၸွႆႈ ၸိူဝ်ႉၸၢတ်ႈဝၢၼ်ႈမိူင်းႁႄႉ၊ မၼ်းပဵၼ်တၢင်းၵျေႃႇၵူၺ်းၶႃႈ။ မၼ်းဢမ်ႇၼႄႉဢမ်ႇၼွၼ်း၊ မၼ်းဢမ်ႇသဵၵ်ႈၶျႃႉ၊ မၼ်းဢမ်ႇမီးၽႂ်ႁူႉလႆႈၼႃႇ။ ၵူၺ်းၵႃႈ ဢၼ်ႁူႉလႆႈၼႆႉ မီးသွင်မဵဝ်းဝႃႈ။ ၼၢင်းႁေႃၶမ်းဝႃႈ ၵူၼ်းၵႃႈၶႂ်ႈမေႃၼပ်ႉ ႁဝ်းဢမ်ႇၵူဝ်၊ ၵူၼ်းၵႂႃႇလဵင်ႉၽီၵေႃႈ ႁဝ်းဢမ်ႇၵူဝ်။ ဢၼ်ႁဝ်းၵူဝ်ၼႆႉ ႁဝ်းၵူဝ်ၵူၼ်းၼွၼ်းၽၼ်ၼႆဝႃႈ၊ ၵူၼ်းၼွၼ်းၽၼ်။ ဢၼ်ၼႆႉ ၶဝ်ၵူဝ်ၵူၼ်းၼွၼ်းၽၼ်ၼႆႉ။ သမ်ႉထႅင်ႈမဵဝ်းၼိုင်ႈ ၵူၼ်းၼင်ႈသမႃႇထိဝႃႈ။ ၵူၼ်းၼင်ႈသမႃႇထိၼႆႉၵေႃႈ ပေႃးၵႂႃႇၼင်ႈ ၼင်ႈၵႂႃႇၼင်ႈမႃး ၼင်ႈၵႂႃႇၼင်ႈမႃး ၶဝ်ၵေႃႈ ၵႆႉၵႂႃႇလၢတ်ႈၼႄပိူၼ်ႈဝႃႈ သိုဝ်ႉၼႆႉလႄႈ သိုဝ်ႉၼႆႉလႄႈ ၼႆၼၼ်ႉၼႃႇ။ ဢၼ်ၼႆႉပိူၼ်ႈၵူဝ်ၼႃႇ ပိူၼ်ႈၵူဝ်ၼႆႉ ၵူဝ်သွင်မဵဝ်းၵူၺ်း။ ၵူၼ်းၼွၼ်းၽၼ်ၼႆႉ ၵူၼ်းတီႈၼွၼ်းၽၼ်ၼႆႉ မၼ်းပဵၼ်ၵူၼ်း ဢမ်ႇပေႃးသူၼ်ၸႂ်ထီႇၶႃႈ ဢမ်ႇပေႃးသူၼ်ၸႂ်လွင်ႈသင်ႁႄ ၵႆႉၵႆႉၼွၼ်းၽၼ်မႅၼ်ႈၼႃႇ ၵူၼ်းၼၼ်ႉ။ တႄႇဝႃႈ လုင်းသြႃႇၵေႃႈ လႆႈႁၼ်ၵူၼ်းမိူင်းပၼ်ႇမႃးလၢတ်ႈပွၵ်ႈဝႃႈ ဢႃးလူဝ်း ၶႃႈၼႆႉၼွၼ်းၽၼ်ၼၼ်ႉ ငူးၼမ်ဢႃႈ ၼမ်ဢႃႈ ငူးၼႆႉဝႃႈတဵမ်ႁိူၼ်းၶႃႈ မၼ်းတေပဵၼ်ႁႃႉ လုင်းသြႃႇၼႃႇ။ ၵမ်းၼႆႉ လုင်းသြႃႇၵေႃႈဝႃႈ ၵႂႃႇထူပ်းထီႇ ထူပ်းတီႈငူးၼၼ်ႉၼႃႇ သမ်ႉၵႂႃႇမႅၼ်ႈဢဝ်လီလီၼႃႇ တႄႉလႄႈ ၵမ်းၼႆႉ ၵႂႃႇလႆႈပဵၼ် 20,000 ဝႃႈ ထၢမ်ဝႃႈ ၵႂႃႇလႆႈပဵၼ် 20,000 မႃးလၢတ်ႈၼႄလုင်းသြႃႇဝႃႈ မႅၼ်ႈၼႃႇ လုင်းသြႃႇ လုင်းသြႃႇၸႂ်ႉၶႃႈၵႂႃႇသႂ်ႇငူး ၶႃႈသႂ်ႇတီႈငူး မႅၼ်ႈဢဝ်လီလီဢႃႈ။ ၵူၼ်းၶႂ်ႈထူပ်းထီႇၵေႃႈ မၼ်းပဵၼ်တၢင်းၵျေႃႇ လႃႈလီသႂ်ႇႁႂ်ႈၼၼ်ႉၼႃႇ ၶႂ်ႈသႂ်ႇၵေႃႈသႂ်ႇ သႂ်ႇဢဝ်တၢင်းၵျေႃႇ ယႃႇပေသႂ်ႇၼမ် သႂ်ႇလဵၼ်ႈလဵၼ်ႈ သႂ်ႇလဵၼ်ႈလဵၼ်ႈ ႁႂ်ႈပေႁိၼ်ႁႂ်ႈၵႃႈၼၼ်ႉၼႃႇ ယႃႇပေဢဝ်တႄႉဢဝ်ဝႃႈ မၼ်းၼႄႉၼွၼ်း ဢမ်ႇသေၶႃႈၼႃႇ ဢမ်ႇသေၶႃႈၼႆၵေႃႈ မၼ်းမႃးတေၶႃႈပူႇၼႆၼၼ်ႉ ၵႂၢမ်းထႆးဝႃႈ မႃးၼႄႉမႃးၼွၼ်း ၵႂၢမ်းတႆးတႄႉဢမ်ႇမီး ၵႂၢမ်းတႆးၵေႃႈ လူဝ်ႇဝႃႈၸွမ်းပီႈၼွင်ႉထႆးၼႆၵေႃႈ ၼႄႉၼွၼ်းၼႆၵေႃႈ ၼႄႉၼွၼ်းၼႆႉ တႆးတင်းထႆးၵေႃႈ ပီႈၼွင်ႉၵၼ် ၸိူဝ်ႉၶိူဝ်းလဵဝ်ၵၼ် ပဵၼ်တၢင်းလဵၼ်ႈ ပဵၼ်တၢင်းၵျေႃႇၼႃႇ။ ပိူၼ်ႈဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ ၶၢႆးၶဵတ်ႇ ၵႄႈငဝ် ၼႆၼၼ်ႉၼႃႇ။ ပိူၼ်ႈဝႃႈ ႁႂ်ႈပေႁိၼ်ၵႃႈ ၼႃႇ ႁႂ်ႈပေႁိၼ် ပေႁိၼ်လဵၼ်ႈၼႆႉ ပေႃးထုၵ်ႇၵေႃႈ မႃးၵိၼ်ၵျေႃႇၵၼ်၊ ပေႃးဢမ်ႇထုၵ်ႇၵေႃႈ ပေၼၼ်ႉမၼ်း ၼႆၼၼ်ႉၼႃႇ ပိူၼ်ႈဝႃႈၵၼ်ၼေႃႈ။ 0994100643 ဢၼ်ၼႆႉ ႁႃမႂ်ႇၼႃႇ။ 0984516891 ဢၼ်ၼႆႉ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉၼႆႉ။ 0994391769 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ သၼ်လွႆ သၼ်လွႆတွၼ်း သၼ်လွႆတွၼ်းၼႃႇ သၼ်လွႆတွၼ်းၼႆႉ မၼ်း 095 ၼေႃႈ 9543995 ၼႃႇ ၶႅမ်ႉဢႃႈ ၼႃႇ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ မႂ်ႇသုင်ၶႃႈ 0957452824 ဢူဝ်ႈ ၼႆႉၵေႃႈ ၶႅမ်ႉတႄႉတႄႉၶႃႈ။ 0617746896 ဢၼ်ၼႆႉလီဢႃႈၼႃႇ။ လီယူႇၶႃႈ လီယူႇ။ ၸၢႆးမွၼ်းမွၼ်းၼေႃႈ မွၼ်းမွၼ်း မွၼ်းမွၼ်းၼႃႇ။ မိူဝ်ႈၵႆႈတႅမ်ႈၽိတ်းသွင်ၵမ်းဢႃႈ ၵမ်းၼႆႉတႅမ်ႈထုၵ်ႇဢဝ်ဢႃႈၼႃႇ။ လီယူႇၶႃႈ ၸႂ်ႉလႆႈယူႇၶႃႈ။ 61 မီးပၵ်းပိူင် မီးၸီးၵၢၼ်းလီ။ 77 ပဵၼ်ၵူၼ်းၵႆႉၼႃႇ၊ 74 ၵေႃႈၵႆႉထူၼ်ႈဢႃႈ၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 68 လႆႈငိုၼ်းလီ၊ 89 မီးပႃႇရမီႇ မီးဢမ်းၼၢတ်ႈ၊ 96 69 လႆႈငိုၼ်းလီ လႆႈငိုၼ်းငၢႆႈ။ 063246666638 ดีไหมครับ ดีครับ ดีมากๆ ครับ လီတႄႉတႄႉၶႃႈ။ ပေႃးဝႃႈ 63 တၢင်းႁၵ်ႉလီငိုၼ်းလီ၊ 324 ဢၸုၼ်းလီ၊ 24 တၢင်းႁၵ်ႉလီငိုၼ်းလီ၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 66 ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ၵျေႃႇ၊ 63 ၵၢၼ်ငိုၼ်းလီ တၢင်းႁၵ်ႉလီ၊ ယဝ်ႉၵေႃႈ 38 ၼႆႉ တေၵိၼ်ၶဝ်ႈဢႃႈ ၶဝ်ႈသွႆး။ ၵိၼ်ၶဝ်ႈၵႃႈ ၶဝ်ႈသွႆး ပိူၼ်ႈသွၼ်ႉၵၼ်သွင်တႃႇ ၵမ်းၵႂႃႇ ၵမ်းၵႂႃႇ ၵႂႃႇဝတ်ႉဝႃႈ ၽႅင်ႁုင်ၶဝ်ႈဝႆႉလၢႆလၢႆ။ ဢွၼ်မိူဝ်ႈၼႆႉ ဝၼ်းသိၼ်ၼေႃႈ။ ၸီႇထူဝ်ႇၼဝ်ႈဢႃႈ ၵိၼ်ထူဝ်ႇၼဝ်ႈသႃႇ သႂ်ႇၾႆးထၢၼ်ႇၼေႃႈ။ ႁွမ်လီဝႃႈ ၾႆးထၢၼ်ႇၼႆႉ ထူဝ်ႇၼဝ်ႈႁွမ်လီ။ ၵမ်းၼႆႉ တိုၵ်ႉထႆႇထူဝ်းသူတ်းဢႃႈ ၼင်ႈပႂ်ႉတၢင်းၼႃႈႁိူၼ်းထႅင်ႈၵမ်း။ 099623000205 ႁႃမႂ်ႇၶႃႈ။ 0858493569 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 09898445 626 ဢၼ်ၼႆႉၵေႃႈ လီတႄႉတႄႉၶႃႈၼႃႈ ၶႅမ်ႉတႄႉတႄႉၶႃႈ။ ၶႅမ်ႉတႄႉတႄႉ လီတႄႉတႄႉ။ 0946594325 ဢၼ်ၼႆႉၵေႃႈ လီတႄႉတႄႉၶႃႈ ၶႅမ်ႉတႄႉတႄႉ။ 0628874702 ႁႃမႂ်ႇၶႃႈ။ 70 ၼႆႉ ယေႃးၵႃႇၼမ် ယေႃးၵႃႇၼမ်။ 0944239982 ၼႆဝႃႈ ၶႅမ်ႉၵျႃႉၶႃႈ ဢၼ်ၼႆႉၵေႃႈလီဢႃႈ။ 0629141529 လီဢႃႈ ဢၼ်ၼႆႉၵေႃႈလီၶႃႈ လီဢႃႈ။ 6359 ဢၼ်ၼႆႉၵေႃႈလီၶႃႈ။ 3659 ဢၼ်ၼႆႉၵေႃႈလီဢႃႈ။ 3599 ဢၼ်ၼႆႉၵေႃႈလီဢႃႈ။ 3559 ဢၼ်ၼႆႉၵေႃႈလီဢႃႈ။ 6635 ဢၼ်ၼႆႉၵေႃႈလီဢႃႈ။ 6459 ဢၼ်ၼႆႉၵေႃႈလီၶႃႈ။ လီတႄႉတႄႉၶႃႈၼႆႉ ၶႅမ်ႉတႄႉ။ 06291441529 ဢၼ်ၼႆႉၶႅမ်ႉၸႃႉၼႆႉ။ 62 မေႃဢုပ်ႇမေႃလၢတ်ႈဢႃႈ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းဢႃႈ 62 ၼႆႉ။ 29 ႁၢင်ႈလီလိူဝ်ၵဝ်ႇ။ 91 ၵူၼ်းႁူႉၸၵ်းငၢႆႈ။ 14 မေႃဢုပ်ႇမေႃလၢတ်ႈ။ 415 ပဵၼ်ၵူၼ်းမီးပိင်ႇၺႃႇ။ မႂ်ႇသုင်ၶႃႈ ပေႃႈသြႃႇ ဢႃႇၸၢၼ်ႇသႅင်မိူင်း မႂ်ႇသုင်ၶႃႈ။ 9298 0960972569 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇ။ 09792565356 ဢၼ်ၼႆႉလီဢႃႈ ၶႅမ်ႉတႄႉတႄႉၶႃႈ။ 0823988928 ၸႂ်ႈလႄႈၶႃႈ ၶႅမ်ႉဢေႃႈၶႃႈ။ 0989985862 ဢၼ်ၼႆႉ ၶႅမ်ႉဢေႃႈၶႃႈ။ 0863962869 ဢၼ်ၼႆႉၵေႃႈ ၶႅမ်ႉဢေႃႈ။ ဢၼ်ၼႆႉပဵၼ် 639 ဢၼ်ၼႆႉ ၶႅမ်ႉၵႄႈၼႃႇ 639။ 0942628565 ပေႃးၽႂ်ဢဝ် 53 35 ဝႆႉတၢင်းပၢႆၼႆႉ ၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆၶႃႈဝႃႈ။ 0979256535 ဢၼ်ၼႆႉၵေႃႈ ၶႅမ်ႉၵႄႈၶႃႈ။ ပေႃးၽႂ်ဢဝ် 65 ဝႆႉတၢင်းပၢႆၵေႃႈ ပဵၼ်ၵူၼ်းမီး ပဵၼ်သထေး ၼိုင်ႈထဝ်ႈၼိုင်ႈမီး ၼိုင်ႈထဝ်ႈၼိုင်ႈသထေး ယိင်ႈထဝ်ႈယိင်ႈပဵၼ်ၵူၼ်းမီးၼႃႇ။ 0946318569 ႁႃမႂ်ႇၼႃႇ။ 0946318569 ဢၼ်ၼႆႉ ႁႃမႂ်ႇ ဢဝ် 8 ႁေ ယဝ်ႉၵေႃႈ ၵႂႃႇႁႃမႂ်ႇ။ 0850353266။ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈမၼ်းမီး 03 0654041790 ႁႃမႂ်ႇၶႃႈ။ 0661301412 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၶဝ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႉၼႂ်ဝၼ်းၶမ်ႈၶႃႈ။ မိူဝ်ႈၼႆႉလႆႈထွမ်ႇ ပေႃႈသြႃႇ လၢႆႉသူတ်း လီထွမ်ႇတႄႉတႄႉ လႆႈတၢင်းႁူႉၼမ်ၶႃႈ။ ထွမ်ႇပေႃႈသြႃႇ သျႄးပၼ်ယဝ်ႉၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၶွပ်ႈၸႂ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီမီးငိုၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ သႃႇထုၶႃႈ သႃႇထုၶႃႈ သႃႇထု။ 6359 63 တၢင်းႁၵ်ႉလီငိုၼ်းလီ၊ 35 53 ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်၊ 59 59 ၼႆႉ ၶုၼ်သိၵျႃး ၶုၼ်ၽီၶုၼ်သၢင်ဢႃႈ ပႂ်ႉပႃးလူလွမ်ႁဝ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ ၵူၼ်းလီၽီၸွႆႈ ဢၼ်ဝႃႈယူႇ၊ ၵူၼ်းလီၽီၸွႆႈ ၵူၼ်းလီၽီၸွမ်းၵုမ်း ၸွမ်းတူၺ်း ႁဵတ်းၼႆၵႃႈ။ 59 ၼႆႉၼႃႇ 59 ၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ 59 95 မီးၶုၼ်ၽီၶုၼ်သၢင် ၸဝ်ႈထွတ်ႈၸဝ်ႈမျၢတ်ႈ ၸွမ်းပႂ်ႉပႃးပၼ်ႁဝ်း ၵူႈၶိင်ႇၵူႈယၢမ်းၼႆဝႃႈ။ ၵွပ်ႈပိူဝ်ႈဝႃႈ 59 ၼႆႉ ပဵၼ်ထၢတ်ႈသီၶၢဝ်ဢႃႈ၊ 59 ၼႆႉ ပဵၼ်ထၢတ်ႈသီၶၢဝ်။ ပေႃးဝႃႈ ႁဵတ်းၵၢၼ်လွင်ႈလီပေႃးၼႆ တေလႆႈမီး 59။ ပေႃးႁဵတ်းၵၢၼ်ဢမ်ႇလီ သမ်ႉၶႂ်ႈမီးငိုၼ်း ပေႃးၼႆၵေႃႈ လူဝ်ႇမီးတူဝ် 8။ ၼႃႈၵၢၼ်ဢမ်ႇလီဝႃႈၼၼ်ႉ ဢမ်ႇၸႂ်ႈဝႃႈ ၵႂႃႇၸူၼ်ပိူၼ်ႈ ၵႂႃႇလၵ်ႉပိူၼ်ႈတႄႉ ဢမ်ႇၸႂ်ႈ။ ၼႃႈၵၢၼ်ႁဝ်းဝႃႈ ဢမ်ႇလိူၵ်ႈမဵဝ်းႁဵတ်းၼႆၵႃႈ။ ပေႃးတူဝ် 8 ၼႆႉတႄႉ သီ ၵူႈသီသီၼႃႇ မၼ်းၶၢဝ်၊ 8 ၼႆႉ မၼ်းၶၢဝ်၊ မၼ်းၸႂ်ႈသီၶၢဝ်ၶႃႈ တူဝ် 8။ ပေႃးပဵၼ် 59 ၼႆႉ ပဵၼ်သီၶၢဝ်။ တေလၢတ်ႈတႅၵ်ႈၼႄဝႃႈ 59 ၼႆႉ ပဵၼ်ၵၢင်ဝၼ်းၼႃႇ၊ 59 ၼႆႉ ပဵၼ်ၵၢင်ဝၼ်း။ ပေႃးပဵၼ်တူဝ် 8 ၼႆႉ ပဵၼ်ၵၢင်ၶိုၼ်းၼႃႇ၊ ၵၢင်ၶိုၼ်း။ မၼ်းမီးၵၢင်ဝၼ်းႁႂ်ႈၵၢင်ၶိုၼ်းၼႆႉ။ ပေႃးၵၢင်ဝၼ်းၼႆႉၵေႃႈ တေလႅင်းလူင်းၵႂႃႇ ၵူႈၸွၵ်းၵူႈၸဵင်ႇ၊ ပေႃးၵၢင်ၶိုၼ်းၵေႃႈ တေလပ်းသိင်ႇ။ 09925188213 ဢၼ်ၼႆႉ ႁႃမႂ်ႇၵၼ်ၼႃႇ။ 0946247287 ဢၼ်ၼႆႉၵေႃႈ ၸႂ်ႉလႆႈယူႇၶႃႈ။ 0970611866 ႁႃမႂ်ႇၶႃႈ။ 0949263556 ဢၼ်ၼႆႉ ၶႅမ်ႉဢႃႈ၊ ၶႅမ်ႉတႄႉတႄႉၶႃႈ။ 35၊ 53 ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ 59၊ 95 မီးၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈတူၺ်းပႂ်ႉပႃးပၼ်ႁဝ်းတႃႇသေႇ။ 99 ပဵၼ်ၵူၼ်းၵျူဝ်ႇလီ ၵျူဝ်ႇၶႅင် ဢသၢၵ်ႈယၢဝ်းၶႃႈ။ 99 ၼႆႉ ဢသၢၵ်ႈယၢဝ်း၊ 99 ၼႆႉ ဢႃႇယုယၢဝ်း ဢသၢၵ်ႈယၢဝ်းၶႃႈ၊ ဢႃႇယုဢသၢၵ်ႈယိုၼ်းယၢဝ်း။ ယဝ်ႉ 64 ၼေႃႈ၊ 64၊ 46 ႁဝ်းယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈဝႃႈ။ ဢေႃႈ 4 မူင်းႁႃႉ။ ဢူဝ်ႇၶေႇ ပၼ်ၼႆၵေႃႈ လႄႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ 4 မူင်းယဝ်ႉၶႃႈၼႃႇ။ ႁိုဝ်ၵွၼ်ႇ ဢၼ်ၶဝ်တေၵိၼ်ၶဝ်ႈၶႃႈ တေၵိၼ်ၶဝ်ႈဝၼ်းၼႃႇ ၵေႃႈ တၢင်ႇ ပေႃးတၼ်းတၼ်းၵေႃႈ မႃးလၢတ်ႈတေႃႇၵၼ်ထႅင်ႈၶႃႈၼႃႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈမီးတူဝ်ၵျေႃႇၸႂ်ၵျေႃႇ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။